ယဝ်ႉဢေႈ ႁႃၵုမ်ႇသၢဝ်ဢိတ်းၼိုင်ႈ ၼႆႉဝႃႈ ၼၼ်ႉၵေႃႈ မီးသၢဝ် မၼ်းၼႆႉ မီးႁၢင်ႈၶဝ်မႆႈၵၼ်ၼႆႉ ၵဝ်လီၶႃႈ မီးႁၢင်ႈၶဝ်ဢိတ်းၼိုင်ႈ။ ဢူဝ်း ၶူမ်းမၼ်းၼႆႉ မၼ်းၵေႃႈလီဢုပ်ႇႁေႃႈဢေႈ။ ဢိူဝ်ႈ မီးလဵင်ႉ ၵႃႈလႆႈလုၵ်ႈၼွႆႉ ၵႃႈလႆႈၵူၼ်းၵိၼ်ၸႃႉ။ လုၵ်ႈၼွင်ႉၵူၼ်းၵိၼ်ၸႃႉလႄႈ ၵႃႈလႆႈၵူၼ်းၵိၼ်တႄႉလႄႈ။ ဝႃႈၼႆ။ ဢေႃႈ ၵိၼ်တႄႉၶႃႈ။ လဵဝ် လုၵ်ႈတၢင်းပုၼ်ႉမႃးၼႆႉ။ မႃးယၢင်ႇၶႃႈလႃႈ လူမ်းယၢင်ႇၶႃႈ မႃးလႄႈ တွင်ႇမႃးၼႆႉၶႃႈ။ လူမ်းတၢင်းႁၵ်ႉ တၢင်းႁၵ်ႉပဝ်ႇမႃး မႃးႁၼ် မိူဝ်ႈၼႆႉမႃးၵေႃႉလဵဝ်ဢႃႈၼႃႇ။ မႃးၵေႃႉလဵဝ်ၵူၺ်းဢေႃႈ။ ယုမ်ႇ ၵူၼ်းၼၢင်းလီၼႆႉ ပိူၼ်ႈဝႃႈ မႂ်းယႃႇၸၢင်ႈမီးၽီ ၵူၼ်းၼၢင်းလီၼႆႉ ဢမ်ႇလွတ်ႈၵူၼ်းမီးၵေႃႉႁၵ်ႉၵေႃႉပႅင်းၼႆဝႃႈၼႆ။ မိူၼ်သူၼႆႉ ႁၢင်ႈလီႁၢင်ႈလဝ်ႈ ဝၼ်းတဝ်ႈယၢင်ႇၶႃႈၼႆႉ မၼ်းမီးၵေႃႉႁၵ်ႉၼၼ်ႉဝႆႉယဝ်ႉ။ ႁဝ်းၼႆႉ မီးယုမ်ႇ ၵိၼ်ၸၢင်ႈဢၼ်ၼၼ်ႉ မိူဝ်ႈၼၼ်ႉၼႃႇ။ မၼ်းၼင်ႇၶႃႈဝႃႈၼၼ်ႉၼႃႇ လုၵ်ႈပီႈၼွင်ႉ လဵင်ႉလဵင်ႉၶၢမ်ႇၶႃႈလႄႈ ၶႃႈလႄႈ ၵူၼ်းၵိၼ်တႄႉယဝ်ႉ ၵူၼ်းၵိၼ်တႄႉယဝ်ႉ ၶႃႈလႄႈ ၵူၼ်းၵိၼ်တႄႉယဝ်ႉၼႆႉ။ ပီႈၸႂ်ၵပ်းပီႈပတ်းတူၼ်ႈၼႆႉ မႃးတႄႉ မႃးတႄႉၵႃႈ။ လူဝ်ႇၼေႃႈ။ ပီႈၼွင်ႉၶဝ်ၼႆႉ တၢင်းႁိူၼ်းတၢင်းယေးၼႆႉ မီးၵေႃႉပႅင်းဝႆႉၼႃႇ ၵေႃႉပေႃးမိူဝ်းလႆႈ ၵေႃႉပေႃးသူဢဝ် တၢမ်မျၢတ်ႈလူင်တၢပ်ႇပၼ်ႁူဝ်ႁဝ်းၼႆႉ တၢႆယွၼ်ႉတၢင်းႁၵ်ႉသူၼႆႉၼၼ်ႉၼႃႇ။ တႄႉမီးလင်ႁဝ်း ၵေႃႉႁၵ်ႉၵေႃႉပႅင်းတႄႉ ပေႃး တိုၵ်ႉႁႃဝႃႈၼႃႇ။ တိုၵ်ႉႁႃဝႃႈ။ ႁဝ်းမႃးတႃႉၵၼ်တူၺ်းႁိုဝ် ပေႃးဢမ်ႇယုမ်ႇဝႃႈ မီးၵေႃႉပႅင်းမီးၼႆ။ ဢိူဝ်ႈ တေတႃႉႁၢင်ႈၼႆႉ ဝႃႈတၢမ်တူၺ်းလူးဝႃႈ။ ၵေႃႉၼၼ်ႉၵေႃႈ ၶႃႈၶႂ်ႈထၢမ်ပီႈတူၺ်းမဵဝ်းၼိုင်ႈၼေႃႈ။ ၶွင်ပီႈၼႆႉၼႃႇ မၼ်းပဵၼ်တူဝ်ပေႃႈတူဝ်မႄႈၼေႃႈ ပီႈႁူႉ။ ၶွင်ပီႈဢႃႈ။ ၸၢမ်းမၼ်း တူဝ်ပေႃႈတူဝ်မႄႈ။ တူဝ်ပေႃႈဢႃႈ။ ဢိူဝ်ႈ ၵေႃႈထိုဝ်ဝႃႈ တူဝ်ပေႃႈမီးၶႆႇတႄႉၼေႃႈ။ တူဝ်ပေႃႈတူဝ်မႄႈ။ ထိုဝ်ဝႃႈ တူဝ်မႄႈသမ်ႉၸႂ်ႈလႄႈ ပိူၼ်ႈႁွင်ႉဝႃႈ တူဝ်ပေႃႈလူး။ ပေႃးၼႃႇ ႁဝ်းတၵ်ႉတူဝ်မႄႈၼႃႇ။ ဢေႃႈ တၵ်ႉမႃးလႄႈ။ ႁဵၼ်းမၼ်းလိမ်ႇဢဝ်လၢဝ်ႉ ပေႃးၶုၼ်ႁၢဝ်ႉ ႁူမၼ်းသမ်ႉလႅင်ၸိုင်ႈႁိုင်ႈ မၼ်းပဵၼ်ယင်။ ဢေႃႈ မၼ်းလႅင်ၼၼ်ႉ ႁၢဝ်ႉၼႂ်းလိၼ်မႃးၼႆႉၵေႃႈ ပဵၼ်မၼ်းလႅင်ဢဝ်ၼႃႇ။ မၼ်းႁိုဝ်ၸႂ်ႈၸိူင်ႉၼၼ်။ ဢဝ် ပေႃးၼၼ် မိူဝ်ႈၵႆႈပီႈဝႃႈ ပႆႇမီးၵေႃႉႁၵ်ႉၵေႃႉပႅင်းၼႆ ပေႃးၼၼ် ၶႃႈယွၼ်းၵိၼ်လႆႈ ၵမ်းၶေႃႈသွင်ၵမ်း ၼင်ႇၼႆလႆႈႁႃႉ။ လႆႈႁႃႉ ၵိၼ်မႃး။ ဢိူဝ်ႈ ယင်းႁၵ်ႉလႆႈၼေႃႈ ပႆႇမီးတႄႉၼေႃႈ။ မီးၵေႃႈ ၵေႃႉပႅင်း ပႆႇမီးတႄႉၼေႃႈ။ ၸူဝ်ႈၵႃႈၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆၼႆႉ ၵေႃႉႁၵ်ႉၵေႃႉပႅင်းၼႆႉ။ ပေႃးၼၼ် ၶႃႈလႆႈၵိၼ်ၸၢမ်းတူၺ်း ပႆထွမ်ႇတူၺ်း လွင်ႈလႆႈႁပ်ႉလႆႈၼႃႇ။ ၵေႃႉမၢၼ်ႇၵေႃႈႁပ်ႉ ၵေႃႉမၢၼ်ႇၵေႃႈႁပ်ႉ။ ၼႆႉ ၵူၼ်းႁၢင်ႈၸႃႉ မၼ်းၵေႃႈမီးသီႇလဵဝ်လႄႈ။ ဝႃႈမႃးတူၺ်း။ ၶႃႈလႆႈႁဵတ်းၵမ်း ၵိၼ်ၵမ်းၼၼ်ႉၼႃႇ။ ဝႃႈတၢမ်တူၺ်း။ ၵေႃႈယၢင်ႇမီးတႄႉ။ ၽူႈၼၼ်ႉၼၼ်ႉတႄႉ ပႆထွမ်ႇတူၺ်းလႄႈ။ ပေႃးႁဝ်းတႅတ်ႈလႅၼ်သူၼႃႇ ႁႂ်ႈႁဝ်းလႆႈၽူဝ်လဝ်ႈ။ ပေႃးသူပႅတ်ႈလႅၼ်ႁဝ်း ၵေႃႈၶႅပ်ႇၶၢင်ႈႁွမ်ပဝ်ႇ သူၼၼ်ႉ တၢင်းယွင်ႇတၢင်းမိူဝ်ႈ မၼ်းႁႂ်ႈပဵင်းၵၼ်ၼေႃႈ။ ၵေႃႈၼၼ်ႉႁဵတ်းၼႆၵေႃႈ ၼႃႇႁဝ်းလၢႆလႄႈၵေႃႈ ၼႃႇႁဝ်းလႄႈ။ ဢေႃႈ ဢိူဝ်ႈ ၵေႃႈ ပေႃးၵူၼ်းမီးၵေႃႉႁၵ်ႉၵေႃႉ မၼ်းၵေႃႈတေလႆႈယွမ်းႁပ်ႉၼၼ်ႉၼႃႇ။ မီးလႄႈၵေႃႈ ပႆႇမီးၼေႃႈ မီးတႄႉၵေႃႉႁၵ်ႉ မီးတႄႉၵေႃႉ ၵေႃႉႁၵ်ႉၼၼ်ႉ တိုၼ်းပႆႇမီး ပေႃးမီးမေးၵေႃႈ မိူဝ်ႈဢၼ်လႆႈသွၼ်မႃးၺႃးသၢဝ် မိူဝ်ႈၵူႈပွၵ်ႈမိူဝ်ႈ ၵၼ်ႁႅင်းဝႃႈဢိ ပေႃးမိူဝ်ႈ မႃးသၢဝ်ယူႇဝႃႈ ပဵၼ်ၼႆႉ ၶဝ်ဝႃႈ မီးႁၵ်ႉတင်းလၢႆၵႅဝ်ႈၼႃႇ ႁဵတ်းၼႆဝႃႈၼႃႇ မႃးၵဝ်းလႆႈသီႇသၢမ်လႆႈ ပဵၼ်သၢဝ်မိူဝ်ႈၵူႈပွၵ်ႈလူး။ လႆႈဢွၵ်ႇ ဢၼ်ၶိုၼ်ႈတႃႈၶိုၼ်ႈပၢၼ် တႃႇၼႆႉ။